Hello everyone, welcome back to Speak English ၶမ်းလိုၼ်း။ ဢေႃႈၶႃႈ မႂ်ႇသုင်ၶႃႈ ထူပ်းၵၼ်ထႅင်ႈၶႃႈၼေႃႈ တင်းၶမ်းလိုၼ်း လၢတ်ႈဢင်းၵိတ်ႉၸွမ်းၶမ်းလိုၼ်းၼႆႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉတႄႉၵေႃႈ ၶႃႈတေမႃးသပ်းလႅင်းၼႄ WH question ၼႆႉၶႃႈၼေႃႈ။ Today I'm going to explain about WH question. Okay, why ယွၼ်ႉသင် why ယွၼ်ႉသင်လႃႇ ၼႆၼၼ်ႉၶႃႈၼေႃႈ။ Why ယွၼ်ႉသင်လႃႇ Why do you hate me? ယွၼ်ႉသင်လႄႈ မႂ်းၸင်းၵဝ် ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ what ယွၼ်ႉသင် ၼႆၼၼ်ႉၶႃႈ ဢီႈသင် ၼႆၼၼ်ႉၶႃႈၼေႃႈ။ What is that? ၼၼ်ႉပဵၼ်ဢီႈသင်။ What is in your hand? ၼႂ်းမိုဝ်းမႂ်းၼၼ်ႉ ဢီႈသင် ၼႆၼၼ်ႉၶႃႈ။ ဢူဝ်ႇၶေႇ who ၼႆႉ ပတူႇလႄႈ ၽႂ် ၼႆၼၼ်ႉၶႃႈၼေႃႈ။ Who did you go with? မႂ်းလႆႈၵႂႃႇၸွမ်းၽႂ်။ Who did you come with? မႂ်းမႃးၸွမ်းၽႂ်။ Who is that? ၼၼ်ႉပဵၼ်ၽႂ် ၼႆၼၼ်ႉၶႃႈၼေႃႈ။ When မိူဝ်ႈလႂ် ၼႆၼၼ်ႉၶႃႈၼေႃႈ။ When did you come back? မိူဝ်ႈလႂ်မႂ်းပွၵ်ႈမႃး။ When did you go? မိူဝ်ႈလႂ်မႂ်းၵႂႃႇ ၼၼ်ႉၶႃႈၼေႃႈ။ Which ဢၼ်လႂ် ၼႆၼၼ်ႉၶႃႈၼေႃႈ။ Which car do you like? ၵႃးဢၼ်လႂ်မႂ်းၸိူၵ်ႈသေပိူၼ်ႈ။ Which do you prefer, tea or coffee? ဢၼ်လႂ်မႂ်းၸိူၵ်ႈသေပိူၼ်ႈ လၽႆးယေႇ ၵေႃႇၾီႇႁႃႉ ဢမ်ႇၼၼ်ၵေႃႈ ၼမ်ႉၼဵင်ႈႁႃႉ ၼႆၼၼ်ႉၶႃႈၼႃႇ။ ထီး တႄႉၵေႃႈ ၼမ်ႉၼဵင်ႈ ၵေႃႇၾီႇ တႄႉၵေႃႈ ၵေႃႇၾီႇ ၼႆၼၼ်ႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉ how ၼႆႉ ပလူဝ်ႇလႄႈ ၸိူင်ႉႁိုဝ်လႃႇ ၼႆၼၼ်ႉၶႃႈၼေႃႈ။ How are you? မႂ်းပဵၼ်ၸိူင်ႉႁိုဝ်ဝႆႉ။ How is that? ၼၼ်ႉပဵၼ်ၸိူင်ႉႁိုဝ်ဝႆႉ။ How is she? မၼ်းၼၢင်းပဵၼ်ၸိူင်ႉႁိုဝ်ဝႆႉ။ How is he? မၼ်းၸၢႆးပဵၼ်ၸိူင်ႉႁိုဝ်ဝႆႉ ၼႆၼၼ်ႉၶႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆ ၵေႃႈထႅင်ႈတူဝ်ၼိုင်ႈ whose whose တႄႉၵေႃႈ ပဵၼ်ၶွင်ၽႂ် ၼၼ်ႉၶႃႈၼေႃႈ။ Whose book is it? ၼႆႉပဵၼ်ၸဝ်ႈၽႂ်။ Whose house is it? ၼႆႉပဵၼ်ႁိူၼ်းၽႂ်။ Whose car is it? ၼႆႉပဵၼ်ၵႃးၽႂ် ၸိူင်ႉၼၼ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ်ၼႆ ယိၼ်းၸူမ်းတွၼ်ႈတႃႇမိူဝ်ႈၼႆႉၼႆၶႃႈၼေႃႈ။ ဢူဝ်ႇၶေႇ thank you very much for today. Million thanks for today, because I have to change how to say thank you, because just say thank you, thank you is not good, right? Million thanks for today, and I will be happy to see you in the next video. And please follow me and give me a like if you, and so bye bye, see you next time.